သဵင်ႈ။ ႁဝ်းလူဝ်ႇႁၢင်ႈႁႅၼ်းၼမ်သေၼႆႉ လႄႈတူဝ်းႁႅင်းသိုၵ်းႁၢၼ်ထႅင်ႈ။ ပေႃးဝႃႈၽလႃႇသႃႉမႃးတိုၵ်းႁဝ်းထႅင်ႈပွၵ်ႈၼိုင်ႈပေႃးၼႆ မၼ်းတိုၼ်းတေၺႃးၽေးၼမ်သေၼႆႉၵႂႃႇ။ ၼႂ်းၶၢဝ်းယၢမ်းပွတ်းပွတ်းဢၼ်ၸိူင်ႉၼႆ ႁဝ်းၶႃႈတေႁဵတ်းႁိုဝ်ႁၢင်ႈႁႅၼ်း။ ၵွပ်ႈဢသေႃးၵႃႉ တိူင်ႇပၢင်ႇၶုၼ်ႁေႃၶမ်းသေယဝ်ႉ ႁဵတ်းႁွတ်ႈလူင်ၵႂႃႇ။ လွင်ႈၵၢမ်ႇႁၢႆႉလူင်ၼႆႉ ႁဵတ်းႁႂ်ႈႁဝ်းလႆႈလူတ်းယွမ်းႁႅင်းသိုၵ်းႁၢၼ်ႁဝ်းၵႂႃႇ။ သင်ဢသေႃးၵႃႉဢမ်ႇသမ်ႇမႅၼ်ႈ ယွၼ်ႉပိူဝ်ႈလႆႈပဵၼ်ၸဝ်ႈၵႅမ်မိူင်း ဝၼ်းမိူဝ်ႈၼႆႉ ႁဝ်းၵေႃႈတေဢမ်ႇလႆႈထူပ်းၺႃးၶဵၼ်လူင်ၸိူင်ႉၼႆၼင်ႇၵဝ်ႇ။ ဢၼ်လိူဝ်ႁႅင်းၼႃႇလိူဝ်သေၼၼ်ႉတႄႉ သိုၵ်းႁၢၼ်ၵတ်ႉၶႅၼ်ႇႁဝ်း မၼ်းဢဝ်ၵႂႃႇတီႈမိူင်းၵလိင်ႇၵႃႉမူတ်းယဝ်ႉ။ ၸဝ်ႈၵႅမ်မိူင်းဢသေႃးၵႃႉၵေႃႈ လိူၵ်ႈဢဝ်ၵႂႃႇႁင်းၵူၺ်း။ ယွၼ်ႉဢသေႃးၵႃႉလႄႈ ႁဝ်းၺႃးတေတူၵ်းသုမ်းၽူႈၶဵၼ်ၵႂႃႇဢိူဝ်ႈၼႆ။ ယႃႇပေမႆႈၸႂ်ၸဝ်ႈပီႈ၊ ၼင်ႇႁိုဝ်မၼ်းတေဢမ်ႇယူႇလႆႈၼၼ်ႉ ၶႃႈတေၶိုင်ၵၢၼ်မၼ်းၵူၺ်း။ ပဵၼ်သင်သူပေႉတူၵ်းလိုၼ်းလႃႇ။ ၵွပ်ႈႁဝ်းယူႇၵႆႁိူၼ်းလႄႈ မိူၼ်ႁၢင်ႈၸႂ်ႁဝ်းပိဝ်ဢိတ်းၼိုင်ႈဢိူဝ်ႈ။ ႁဝ်းလၢတ်ႈယဝ်ႉလူး၊ ႁဝ်းသွၼ်ႇဝႃႈ သူပဵၼ်ၵူၼ်းႁိူၼ်းႁဝ်းယဝ်ႉၼႆ။ ပတမႃႇဝတီႇ။ ၼႆႉၸဝ်ႈမႄႈႁဝ်း။ ၶႃႈႁူႉဝႃႈ ၸဝ်ႈႁဝ်းတေယၢပ်ႇၸႂ် တၢၼ်ႇႁိုဝ်ဢၼ်ဝႃႈၼၼ်ႉ။ တေႃႈမႄႈၶႃႈၵေႃႈ ယၢမ်ႈၽၢတ်ႇၵၼ်တင်းၶႃႈ ပဵၼ်တႃႇလၢႆပီ။ ၶႃႈႁူႉဝႃႈ မႄႈၼႆႉ တေလႆႈၸုၼ်ႉပုၼ်ႈသုၼ်ႇတူဝ် တႃႇလုၵ်ႈၵႃႈႁိုဝ်။ ၶႃႈၼပ်ႉယမ်ၼမ်ႉၸႂ်ၸဝ်ႈတႄႉၶႃႈ။ ႁႂ်ႈၽြႃးၸဝ်ႈတူၺ်းထိုင်သေၵမ်း၊ ႁဝ်းထုၵ်ႇၼီႈၵုင်ႇမုၼ်ၸၢႆးဢိူဝ်ႈၼႆႉ။ ၸဝ်ႈၼၢင်းႁဝ်းလၢတ်ႈၸိူင်ႉၼႆ ႁဵတ်းႁႂ်ႈၶႃႈၶမ်ၸႂ်ၶႃႈဢေႃႈၼႆႉ ၸဝ်ႈၼၢင်းလူင်ႁဝ်းၶႃႈ။ ၵႂႃႇလႄႈ ပတမႃႇဝတီႇ၊ ပီႈၼွင်ႉၶႅၵ်ႇလႆႈဢူၺ်းၵေႃႉဢူၺ်းသေ လုၵ်ႈပႂ်ႉမွင်းယူႇ ၵႂႃႇထူပ်းၶဝ်လႄႈ။ ဢေႃႈၶႃႈ ၸဝ်ႈမႄႈ၊ ၶႃႈတေၵႂႃႇထူပ်းၵူႈၵေႃႉ။ ၵူၺ်းၵႃႈ ပဵၼ်သင်လႄႈ ပေႉၼႅတ်ႈလႃႇ။ ဢမ်ႇၸႂ်ႈႁိပ်ႈၼႅတ်ႈ၊ ၵူၺ်းၵႃႈဝႃႈ ႁဝ်းတေလႆႈႁဵတ်းႁႂ်ႈမၼ်းထုၵ်ႇမႅၼ်ႈ။ မႃးလႄႈ။ လုၵ်ႈဢွၼ်ႇၵေႃႉၼႆႉ ပဵၼ်ၽႂ်ၶႃႈၼႆႉ ၸဝ်ႈၵႅမ်မိူင်းႁဝ်း။ ဢေႃႈ မၼ်းၼႆႉႁႃႉ၊ မၼ်းၼႆႉပဵၼ်လုၵ်ႈၸၢႆးၸဝ်ႈပိၼ်ႇထုသႃႇရႃႉ ဢၼ်ဝႃႈဝႃႈၼႆႉ၊ ၸဝ်ႈၸၢႆးဢသေႃးၵႃႉဝႃႈ။ ၸဝ်ႈၵႅမ်မိူင်း၊ ၸဝ်ႈၵႅမ်မိူင်းဢသေႃးၵႃႉ။ ၼင်ႇၵႃႈဢၼ်ၶႃႈႁူႉမႃးတႄႉ ၸဝ်ႈၸၢႆးသုသီႇမႃႇၼႆႉ ပဵၼ်လုၵ်ႈၸၢႆးလူင်ၸဝ်ႈပိၼ်ႇထုသႃႇရႃႉ ဢမ်ႇၸႂ်ႈႁႃႉ။ မၼ်းၼႆႉသမ်ႉ တေႁဵတ်းႁိုဝ်ပဵၼ်ၸဝ်ႈၵႅမ်မိူင်းလႃႇ။ ၶႃႈလႆႈယိၼ်းမႃး မိူဝ်ႈတႄႇမၼ်း ၶုၼ်ႁေႃၶမ်းဢဝ်သုသီႇမႃႇၵေႃႈပဵၼ်ၶႃႈဝႃႈၼႆ။ ၵူၺ်းၵႃႈဝႃႈ ဢသေႃးၵႃႉၼႆႉ မၼ်းယုမ်ႇယမ်တူဝ်မၼ်းၵႄႇလိူဝ်သေပိူၼ်ႈ။ ၵွပ်ႈၼႆလႄႈ မၼ်းၸင်ႇယွၼ်းပဵၼ်ၸဝ်ႈၵႅမ်မိူင်းဝႃႈၼႆ။ လွင်ႈတၢင်းမီးၸိူင်ႉၼင်ႇၼႆဢႃႈ။ ပေႃးၼၼ် ဢူႈၶဝ်သမ်ႉယွမ်းႁဵတ်းၸွမ်းႁေဝႃႈၼႆဢႃႈ။ သူဢမ်ႇႁူႉၼႄႇ။ ဢသေႃးၵႃႉၼႆႉ ၽိူဝ်ႇမၼ်းလႆႈမႃးထူပ်းပေႃႈမၼ်း ပိၼ်ႇထုသႃႇရႃႉ ဢႃႇယုမၼ်း ပေႃးလႆႈ 14 ပီယဝ်ႉ။ ဢေႃႈ တီႈႁႃႉ။ ၸႂ်ႈ၊ ၶုၼ်ႁေႃၶမ်းၼႅင်ၸႂ်ၼႃႇဝႃႈ လွင်ႈၼႆႉ။ ၶုၼ်ႁေႃၶမ်းၸင်ႇဢီးလူမၼ်း။ ထႅင်ႈလွင်ႈၼိုင်ႈ မႄႈဢသေႃးၵႃႉၼႆႉ ပဵၼ်မေးၼၢင်းဢၼ်ၶုၼ်ႁေႃၶမ်းႁၵ်ႉသေပိူၼ်ႈဝႃႈ။ ႁဝ်းငိၼ်းၶၢဝ်ႇဝႃႈ တေႃႈလဵဝ်ၼႆႉ ၸဝ်ႈၼၢင်းထမ်ႇမႃႇၼႆႉ ပေႃးၸပ်းတွင်ႉလုၵ်ႈဢွၼ်ႇထႅင်ႈၵေႃႉယဝ်ႉဝႃႈၼႆ။ ယွၼ်းၵၼ်ႇတေႃးၶႃႈ၊ ၵူၺ်းၵႃႈ လွင်ႈတၢင်းမၼ်းဢမ်ႇၸႂ်ႈၸိူင်ႉၼႆ။ ၸဝ်ႈၸၢႆးႁဝ်းၼႄၼမ်ႉၵတ်ႉဝႃႈ ၵိုင်ႇထုၵ်ႇပဵၼ်ၸဝ်ႈၵႅမ်မိူင်း ၵွပ်ႈမၼ်းတိုၵ်းဢဝ်မိူင်းတၵ်ႉၵသီႇလႃႇလႆႈႁင်းၵူၺ်း။ လႄႈ သူလီႁူႉဝႆႉဝႃႈ သင်ဢမ်ႇၸႂ်ႈယွၼ်ႉၸဝ်ႈၵႅမ်မိူင်းဢသေႃးၵႃႉ ပေႃးၼႆ သူတေ ႁဝ်းတေဢမ်ႇလႆႈသိူဝ်းၸွမ်းပၢင်လဵင်ႉလူပွၵ်ႈၼႆႉၼၼ်ႉၶႃႈၼႃႈ။ ၵႂႃႇၶႃႈလႃႈ ယေႃးၶိင်းၶႃႈ။ ၸဝ်ႈၵႅမ်မိူင်းဢသေႃးၵႃႉလႄႈ ၽူႈၸွမ်းလင် ယေႃးၶိင်းၶႃႈ၊ ဢွၼ်ၶဝ်ၸဝ်ႈၵႂႃႇၼင်ႈတီႈၼင်ႈၶဝ်သေလႄႈၼႃႈ။ ဢမ်ႇလႆႈၶႃႈ၊ တီႈၼၼ်ႈမၼ်းပဵၼ်တီႈၼင်ႈၶိူဝ်းၶုၼ်ႁဝ်းၶႃႈဢေႃႈၼၼ်ႉ။ ၵၼ်ႇတေႃးၶႃႈ။ ဢေႃႈ တီႈၼႆႈၵေႃႈဢမ်ႇလႆႈၶႃႈ။ ၼႆႉပဵၼ်တွၼ်ႈတႃႇဢူၺ်းလီလႄႈ ဢူၺ်းၵေႃႉၸမ်ၸႂ် ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းႁဝ်းၵူၺ်း။ ၵမ်းမၼ်းတေၸရမ်ႇမႂ်းဢဝ်ၼၼ်ႉ။ ဝၢႆးၼၼ်ႉ ႁဝ်းၵေႃႈတေမီးလွင်ႈမီးတၢင်း တႃႇလိုပ်ႈမၼ်းပွၵ်ႈမိူဝ်းၶိုၼ်းတီႈမိူင်းပႃႇတၼီႇပုတ်ႉ။ ဢၼ်ၼႆႉၼိုင်ႈ ၶႅၼ်းဢမ်ႇလႆႈ မၼ်းပဵၼ်တီႈၼင်ႈတွၼ်ႈတႃႇ။ ဢေႃႈ ပေႃးၼၼ် သူၶႂ်ႈႁဝ်းၼင်ႈတႅတ်ႈသေ ၵိၼ်ၼႂ်းတွင်ႇၵူၺ်ႈၼႆႉၼႆၵႂႃႇ။ ၵၼ်ႇတေႃးယႂ်ႇၼမ်ၶႃႈ။ ၵူၺ်းၵႃႈ ၶႃႈတေဢမ်ႇၸၢင်ႈၵိၼ်တၢင်းၵိၼ်တီႈၼႆႈ။ ၶႃႈဢိုၵ်ႉၼိုၵ်ႉၸႂ် လွင်ႈဢၼ်ၸဝ်ႈႁဝ်းၶဝ် ႁပ်ႉႁွင်းၶႃႈ တဵမ်တဵမ်ထူၼ်ႈထူၼ်ႈၼႆႉၶႃႈဢေႃႈ။ ၸဝ်ႈႁဝ်းၶဝ်ၼႆႉ မေႃပွင်ႇၸႂ်ၼိူဝ်ၶႃႈ တႄႉတႄႉဝႃႈဝႃႈ။ ထိုင်တီႈပေႃးႁူႉဝႃႈ မိူဝ်ႈၽွင်းဢၼ်ၶႃႈတိုၵ်ႉၵေႃႉလဵၵ်ႉယူႇၼၼ်ႉ ၶႃႈယၢမ်ႈၵိၼ်ၶဝ်ႈ ႁေႃႇဝႆမႆႉဝႆတွင်ၸိူင်ႉၼႆ။ ႁဝ်းၶႃႈပဵၼ်ၵူၼ်းထိူၼ်ႇၵူၼ်းပႃႇၶႃႈလႄႈၼေႃႈ ၵိၼ်ၸိူင်ႉၼႆၵူၺ်းၶႃႈဢေႃႈ။ ၶႃႈဢိုၵ်ႉၼိုၵ်ႉၸႂ်ၸွမ်းလွင်ႈၸဝ်ႈၶဝ်ႁပ်ႉတွၼ်ႈၼႆႉ ဢိုၼ်ပေႃးဢမ်ႇလူင်းလႆႈၶႃႈဢေႃႈၼႆႉ။ ၵုင်ႇမုၼ်ၸဝ်ႈၶဝ်ပွၵ်ႈၼႆႉ ၶႃႈတေတွင်းၵႂႃႇတေႃႇပေႃးတၢႆၶႃႈဢေႃႈ။ ဢသေႃးၵႃႉ လုၵ်ႈ။ ၸဝ်ႈႁဝ်းလၢတ်ႈၸႂ်ႈယဝ်ႉၶႃႈ၊ မီးၵူၼ်းၶိူဝ်းၵရိၵူၺ်းယဝ်ႉၶႃႈ၊ မီးယႃႈၼွၼ်းလပ်းၸိူင်ႉၼႆ တႃႇသႂ်ႇၼႂ်းၼမ်ႉၵိၼ်။ ဢရသႃႇမၼ်းႁွမ်ဝၢၼ် ၵူၺ်းၵႃႈၵွင်ႉမၼ်းၼႆႉတႄႉ တေႁဵတ်းႁႂ်ႈၵူၼ်းလိုမ်းတူဝ်ၶႃႈဢေႃႈ။ ပေႃးတူၺ်းၼင်ႇတၢင်းၼမ်ဢၼ်မီးၼႆႉတႄႉ ၵဝ်ၸဝ်ႈယုမ်ႇလႆႈဝႃႈ ၶဝ်တိုၼ်းႁႂ်ႈၵူၼ်းၶဝ်မႃးႁုင်တူမ်ႈၼႂ်းႁဝ်းၵူၺ်း၊ ဢမ်ႇၸၢင်ႈဝႃႈ ၼွၼ်ၼႂ်းၼိူဝ်ႉၵေႃႉၼႆႉ။ ၶႄႇတေပဵၼ်ၵေႃႉဢၼ်ႁဝ်းယုမ်ႇၸႂ်၊ ၶႄႇမၼ်းတေဢမ်ႇၸႂ်ႈပိူၼ်ႈၸႂ်ႈၽႂ်ၼင်ႇၵဝ်ႇယူဝ်ႉ။ ဢၼ်ၸဝ်ႈႁဝ်းလၢမ်းတၵ်းၼၼ်ႉ မႅၼ်ႈတႄႉၶႃႈယဝ်ႉ။ ၵွပ်ႈပိူဝ်ႈၽၵ်းတူႁေႃၶမ်းၽၢႆႇလင် ဢမ်ႇလႆႈလူႉလႅဝ်သေဢိတ်း။ မီးၵူၼ်းတၢင်းၼႂ်း ပိုတ်ႇၽၵ်းတူပၼ်သိုၵ်းၵရိၶဝ်ၶဝ်ႈမႃး။ ပေႃးၶဝ်ၶဝ်ႈမႃးတိုၵ်းႁဝ်းလႆႈငၢႆႈငႅမ်ႈပေႃးတၢၼ်ႇၼႆႉၵေႃႈ မၼ်းပွင်ႇဝႃႈ ၵူၼ်းၼႂ်းႁဝ်းၼႆႉ ၵဵဝ်ႇၶွင်ႈၸွမ်းၽႅၼ်ၵၢၼ်ၶဝ်။ ၵူၺ်းၵႃႈ တေပဵၼ်ၽႂ် ဢၼ်ၸမ်ၸႂ်မိုတ်ႈၵိုဝ်းၶိူဝ်းၵရိၶဝ်ၼမ်ပေႃးပဵၼ်တၢၼ်ႇၼႆႉၼႆႉ ဢၼ်မီးသၢႆလိူတ်ႈၵရိၵေႃႈ မီးသွင်ၵေႃႉၵူၺ်း။ ၸဝ်ႈၸၢႆးၸၼတိယလႄႈ ၸဝ်ႈမႄႈမိူင်းႁေႇလေႇၼ။ ၸဝ်ႈၸၢႆးၸၼတိယၵေႃႈ တၢႆယဝ်ႉ။ ပုၼ်ႈတႃႇၸဝ်ႈမႄႈမိူင်းႁေႇလေႇၼၵေႃႈ တေႃႈလဵဝ်ၼႆႉ မၼ်းၼၢင်းတိုၵ်ႉလႆႈၺႃးတၢမ်ႇတူၵ်းၶွၵ်ႈဝႆႉတေႃႇၸူဝ်ႈယူႇ။ ဢၼ်ငမ်းငဝ်းၼႆႉတႄႉ ၵိုတ်းၵႅၼ်ႇ ၵူၼ်းဢၼ်မီးတၢင်းၸမ်ၸႂ် ၸဝ်ႈၸၼတိယ ဢမ်ႇၼၼ် ၸဝ်ႈမႄႈမိူင်းႁေႇလေႇၼ မၼ်းဢမ်ႇပဵၼ်ၽႂ်လႆႈယဝ်ႉ။ ယွၼ်ႉၶႃႈပဵၼ်လုၵ်ႈၵူၼ်းႁၵ်ႉၼၢင်းလႄႈ သူၸဝ်ႈတေထၢင်ႇၶႃႈထႅင်ႈ။ ၸႂ်ႈယူႇ ၶႃႈမိုတ်ႈၵိုဝ်းၸမ်ၸႂ်ၸဝ်ႈမႄႈမိူင်း၊ ၵူၺ်းၵႃႈ လွင်ႈယုမ်ႇၸႂ်မၼ်းၼၢင်းၼၼ်ႉ ႁဵတ်းႁႂ်ႈၶႃႈၽိတ်းပိူင်ႈတႄႉတႄႉဝႃႈဝႃႈ။ ၵူၺ်းၵႃႈ မၼ်းဢမ်ႇလႆႈပွင်ႇဝႃႈ ၶႃႈတေလႆႈပၼ်ႁႅင်းၶိူဝ်းၵရိလူး လႄႈ ဢမ်ႇလႆႈပွင်ႇဝႃႈ ၶႃႈတေၸွႆႈႁႂ်ႈၶဝ်မႃးတိုၵ်းၵူၼ်းၼႂ်းႁိူၼ်းၶႃႈၶိုၼ်း။ ဢၼ်တိုၵ်းၵၼ်တင်းသိုၵ်းၵရိၼၼ်ႉ ပႃးၶႃႈၵေႃႉၼိုင်ႈ။ တေႃႈၸဝ်ႈၵေႃႈ ယင်းၺႃးၽရႃႇသ ႁၢမ်းတႃသေ လွၵ်ႇမႃးယဝ်ႉ။ ၵူၺ်းၵႃႈ ၶႃႈပဵၼ်လုၵ်ႈဢွၼ်ႇၵေႃႉၼိုင်ႈၵူၺ်း။ ပေႃးသူၸဝ်ႈတွင်းလႆႈတႄႉ ၶႃႈယူႇတီႈၼႆႈတႃႇသေႇ။ ၶႃႈႁူမ်ႈပွႆးယွမ်ႉသီၼၼ်ႉ ၸွမ်းသူၸဝ်ႈ။ တီႈတႄႉမၼ်း ၵေႃႉဢၼ်ဢမ်ႇလႆႈယူႇတီႈၼႆႈၼၼ်ႉ ပဵၼ်ၸဝ်ႈပီႈသုသီမၵူၺ်းဢေႃႈ။ ဢဝ်တိုဝ်ႉတၢင်း မိူဝ်ႈၽွင်းၸဝ်ႈပီႈဢသေႃးၵ ဢမ်ႇယူႇၼၼ်ႉသေ ၶႂ်ႈၼႄၼမ်ႉၵတ်ႉၸဝ်ႈၵဝ်ႇဝႃႈမၼ်းလႆႈ။ ၵိုတ်းၵွၼ်ႇ သယႃႇမ။ မႂ်းပေႉငိူဝ်ႈလႃႇ။ ၵဝ်တေပၼ်ႁႅင်းၶိူဝ်းၵလိ တႃႇၼႄၼမ်ႉၵတ်ႉၼႆႁႃႉ။ ၵဝ်ထၢင်ႇထိုင်တၢင်းႁဵတ်းၶဝ်ၵူၺ်းဢေႃႈ။ ၶႃႈၸင်ႇၵႂႃႇတီႈပၢင်သဝ်းၶဝ်သေ ၸွပ်ႇႁႃလွင်ႈတႄႉ။ ၵူၺ်းၵႃႈ ၺႃးၺွပ်းလႆႈ။ ၶဝ်ၺွပ်းသေ ပၼ်တၢမ်ႇၶႃႈတင်းၶိုၼ်း၊ ဢဝ်ၶႃႈမတ်ႉယင်ဝႆႉ။ ၵူၺ်းၵႃႈ ဢၼ်လမ်ႇလွင်ႈၼႆႉ ၶႃႈလႆႈႁၼ်ဢဵၼ်ႁႅင်းတပ်ႉသိုၵ်းၶဝ် လႄႈ လွင်ႈဢၼ်ၶဝ်ႁၢင်ႈႁႅၼ်းမႃး။ ၵွပ်ႈၼႆ ယုမ်ႇယမ်လႆႈဝႃႈ မၼ်းတိုၼ်းဢမ်ႇသုတ်းသဵင်ႈမွၵ်ႈၼႆႉၵူၺ်း။ ၸုမ်းၶဝ်တိုၼ်းတေမႃးတိုၵ်းႁဝ်းထႅင်ႈယူႇယဝ်ႉ။ ဢလူဝ်း ၽြႃးၸဝ်ႈ၊ တပ်ႉသိုၵ်းႁဝ်း တႃႇတေၶဵင်ႇတႃႉၵၼ်တင်းတပ်ႉသိုၵ်းၵလိၵေႃႈ သမ်ႉပေႃးဢမ်ႇပဵင်းပေႃးယဝ်ႉ။ ၵမ်းၼႆႉ တပ်ႉသိုၵ်းၵေႃးလႃႇသၼ သမ်ႉမႃးထႅမ်ထႅင်ႈ။ ႁဝ်းတေႁဵတ်းႁိုဝ်လႃႇၼႆႉ။ ဢလူဝ်း ယွၼ်ႉပိူဝ်ႈလွင်ႈတႅပ်းတတ်းသဵၼ်ႈၸႂ်ငိူဝ်ႈငႃႈ ဢသေႃးၵၼၼ်ႉၼေႃႈၼႆႉ။ မၼ်းဢဝ်ငိုၼ်းၼႂ်းယွင်ငိုၼ်းၸိုင်ႈမိူင်းသေ ၵႂႃႇပူတ်းပွႆႇၽိင်ႈထုင်းၶႃလိပ်း။ သင်ဢမ်ႇၸႂ်ႈၸိူင်ႉၼၼ် မႃႇၵထႃႉႁဝ်း တေဢမ်ႇဢူၼ်ႈဢွၼ်ႇတၢၼ်ႇၼႆႉ။ ၸဝ်ႈပေႃႈ၊ သင်ဝႃႈ ပႃႇတၼ်းၼိပုတ်ႉႁဝ်း ၵၢၼ်ႉသုမ်းၵႂႃႇဝၼ်းမိူဝ်ႈၼႆႉ ၵေႃႉဢၼ်ပဵၼ်ငိူၼ်ႈငဝ်ႈတၢင်းၽိတ်းႁူဝ်ၼၼ်ႉ မၼ်းပဵၼ်ဢသေႃးၵၵေႃႉလဵဝ်ၵူၺ်း။ လုၵ်ႈမႄႈ၊ မႄႈပွၵ်ႈမႃးဝႆးဝႆးလႃႈၼႃႈ။ ဢမ်ႇဝႃႈလုၵ်ႈၵႂႃႇမီးယူႇတီႈလႂ်ၵေႃႈ တေႃႈလဵဝ်ၼႆႉ ၽႅၼ်ႇလိၼ်ဝၢၼ်ႈမိူင်း လူဝ်ႇပိုင်ႈလုၵ်ႈယဝ်ႉ။ ထၢင်ႇလဵၵ်းၵၼ်ပူၼ်ႉတီႈၼႃႇယဝ်ႉ။ ႁဝ်းၵၢၼ်ႉၸွႆႈၶဝ် တိုၵ်းဢဝ်ဝၢၼ်ႈဢဝ်မိူင်း လႄႈ ၸွႆႈႁႂ်ႈမၼ်းၸဝ်ႈ ပူၼ်ႉဢွၵ်ႇလွတ်ႈၶွၵ်ႈမႃး။ ပဵၼ်သင်လႄႈ ၶဝ်သမ်ႉပေႃးဢမ်ႇႁူႉၵုင်ႇႁူႉမုၼ်သေဢိတ်း။ လွင်ႈၶဝ်လူလၢႆသေလႄႈ ၼႃႈတႃႁဝ်းၸိူင်ႉၼႆ ၶႃႈၶႂ်ႈတွပ်ႇတႅၼ်းၶိုၼ်း။ ဢမ်ႇလႆႈ၊ မၼ်းဢမ်ႇပႆႇၵိုင်ႇလႅပ်ႈ။ ဢမ်ႇၵိုင်ႇလႅပ်ႈၼႆႁႃႉ၊ တၢင်းႁဵတ်းၶဝ်ၼၼ်ႉ သမ်ႉၵိုင်ႇလႅပ်ႈယူႇၶႃႈႁႃႉ ၸဝ်ႈၵႅမ်မိူင်းႁဝ်း။ ဝႆႉၸႂ်ယၢဝ်းယၢဝ်းလႄႈ။ ႁဝ်းပဵၼ်ၽူႈတၢင်တူဝ်ၸဝ်ႈပေႃႈဢိူဝ်ႈတီႈၼႆႈ၊ ပေႃးဝႃႈႁဝ်းႁဵတ်းဢီႈသင်ၵေႃႈ မၼ်းၸၢင်ႈမီးလွင်ႈတုမ်ႉယွၼ်ႈ ထိုင်တူဝ်ၸဝ်ႈပေႃႈလႆႈဢိူဝ်ႈ။ ဢသေႃးၵ ၸဝ်ႈလၢတ်ႈၸႂ်ႈယဝ်ႉ။ ၵူၺ်းၵႃႈ ပေႃးမီးၵူၼ်းမႃးထၢင်ႇလဵၵ်ႉႁဝ်းၸိူင်ႉၼၼ်လႄႈ ႁဝ်းဢမ်ႇၶၢမ်ႇလႆႈၼႆႉ မၼ်းဢမ်ႇၽိတ်း။ တီႈတႄႉမၼ်း ၸဝ်ႈပဵၼ်ၽူႈတၢင်တူဝ်ၶုၼ်ႁေႃၶမ်းလႄႈ တိူင်းမၵထ။ လွင်ႈထၢင်ႇလဵၵ်ႉၸဝ်ႈၵေႃႈ မိူၼ်တင်းထၢင်ႇလဵၵ်ႉၶုၼ်ႁေႃၶမ်းလႄႈ တိူင်းမၵထယဝ်ႉ။ ႁဝ်းထုၵ်ႇလီထဵင်ၶိုၼ်းဢိူဝ်ႈ။ ပေႃးႁဝ်းဢဝ်လူမ်းသူပ်းသေတိုၵ်းၶိုၼ်း မၼ်းၸၢင်ႈၽိတ်းတႃၽိတ်းတၢင်းဢေႃႈ။ ၵႂၢမ်းလၢတ်ႈဢၼ်ပူၼ်ႉသူပ်းႁဝ်းၵႂႃႇၼၼ်ႉ မၼ်းၸၢင်ႈလႅၵ်ႈလၢႆႈပဵၼ်တၢင်းၽိတ်း၊ ၶဝ်ၸၢင်ႈဢဝ်ၵႂၢမ်းၽိတ်းၽိတ်းၽူၼ်ၽူၼ်သေ ၵႂႃႇလဝ်ႈလၢတ်ႈၼႄပိူၼ်ႈၶႃႈဢေႃႈ။ ႁဝ်းယူႇတဵတ်ႈတဵတ်ႈဝႆႉ မၼ်းတေလီလိူဝ်။ ပႅၵ်ႉသမ်ႉဝႃႈ ၶုၼ်ႁေႃၶမ်းၸၵ်ႉၵၼၢတ်ႈ ဢမ်ႇၶႂ်ႈႁပ်ႉတွၼ်ႈႁဝ်းၵေႃႈ ဢမ်ႇပဵၼ်သင်။ ႁဝ်းဢမ်ႇတၢပ်ႈယူႇတီႈၼႆႈၵေႃႈလႆႈ။ ထႅင်ႈလွင်ႈၼိုင်ႈ ၶႃႈမႆႈၸႂ်ၸွမ်းတၢင်းလင်။ ၶႃႈၶႂ်ႈပွၵ်ႈၶိုၼ်းမိူင်းပႃႇတၼိပုတ်ႉဝႆးဝႆးၶႃႈဢေႃႈၼႆ။ ၼႂ်းၸႂ်ၶႃႈယိၼ်းမိူၼ်ဝႃႈ တီႈၼၼ်ႈမီးသေလွင်ႈလွင်ႈ။ ၸဝ်ႈႁဝ်းၶႃႈ ၵေႃးလႃႇသၼလႄႈ ၼီႇၵီႇတိူဝ်ႇ မႃးႁူမ်ႈၵၼ်ၸိူင်ႉၼႆ မၼ်းဢမ်ႇၸႂ်ႈသၢႆငၢႆလီ တွၼ်ႈတႃႇႁဝ်းၶႃႈဢေႃႈၼႆ။ ၵွပ်ႈပိူဝ်ႈမၼ်းၸဝ်ႈ ယၢမ်ႈပဵၼ်ၸွမ်ပွင်သိုၵ်းမိူင်းႁဝ်းလႄႈ မၼ်းႁူႉၸၵ်းႁေႃၶမ်းႁဝ်းၵူႈၸွၵ်း လႄႈ သမ်ႉပၢႆႁူႉၸွမ်းလွင်ႈယုပ်ႈယွမ်းတပ်ႉသိုၵ်းႁဝ်း။ သဵၼ်ႈတၢင်းလပ်ႉ ဢၼ်ၽႃႇလႃႇသလႄႈ ၵေႃးလႃႇသၼၶႃႁူႉၸၵ်းၼၼ်ႉ ႁဝ်းဢိုတ်းပႅတ်ႈမူတ်းယဝ်ႉ။ လွင်ႈသဵၼ်ႈတၢင်းလပ်ႉသၢႆမႂ်ႇၼႆႉတႄႉ ၶႃတေပႆႇႁူႉၸၵ်းၵႂႃႇ။ ၼႅတ်ႈၵႂႃႇဢိုတ်းပႅတ်ႈ သဵၼ်ႈတၢင်းလပ်ႉ ဢၼ်မီးယူႇယၢမ်းလဵဝ်ၼႆႉ တင်းသဵင်ႈ။ ၵႂႃႇ ၼႅတ်ႈၵႂႃႇလႃႈ။ ပိၼ်ႇထုသႃႇရၼႆႉ ထၢင်ႇၽိတ်းထၢင်ႇပိူင်ႈၵႂႃႇယဝ်ႉ။ မၼ်းထၢင်ႇဝႃႈ ၽၵ်းတူဢၼ်ၼႆႉ တေႁႄႉႁဝ်းလႆႈၼႆၵႂႃႇ။ ဢွင်ႇပေႉသေၵမ်း။ သုၸီႇမႃႉ ပႅၵ်ႉသမ်ႉဝႃႈ လူဝ်ႇလႆႈမီးတၢင်းႁတ်းႁၢၼ်ၵေႃႈ ၵူၺ်းၵႃႈ ယႃႇယွမ်းတၢႆတၢင်ၽႂ်။ လုၵ်ႈတိုၼ်းတေလႆႈလွတ်ႈသၢႆၸႂ်မႃး။ ပႅၵ်ႉသမ်ႉဝႃႈ ပိူၼ်ႈတေတၢႆမူတ်းၵေႃႈ ႁႂ်ႈဢွင်ႇပေႉသေၵမ်း။ ၸဝ်ႈတေပႆႇႁူႉတူဝ်ဝႃႈ တိုၵ်ႉယွၼ်းသူးႁႂ်ႈတူဝ်ၸဝ်ႈၵဝ်ႇၵၢၼ်ႉသုမ်း ယွၼ်ႉပိူဝ်ႈယွၼ်းႁႂ်ႈၶႃႈပဵၼ်ၽူႈဢွင်ႇပေႉၼႆႉ။ လီဝႃႈလႄႈ လင်ၵေႃႈ။ ႁဝ်းၸဝ်ႈသီႇဝႃႉ ၶိုၼ်ႈယႂ်ႇႁိူဝ်ႈႁိူင်း။ ႁဝ်းၸဝ်ႈသီႇဝႃႉ ၶိုၼ်ႈယႂ်ႇႁိူဝ်ႈႁိူင်း။ သႆႇယႃႇမႃႉ ႁဝ်းတေႁၢမ်ႈတပ်ႉၸုမ်းၶဝ် ယႃႇပေႁႂ်ႈၵၢၼ်ႉၶိုၼ်ႈမႃးလႆႈ။ ဝႆးဝႆးလႄႈ ၼႅတ်ႈၵႂႃႇယွၼ်းတၢင်းၸွႆႈထႅမ်မႃးလႄႈ ၵႂႃႇ။ တေႃႈလဵဝ်ၼႆႉ ၽူႈၶဵၼ်ႁဝ်း ၵၢၼ်ႉၶိုၼ်ႈတမ်ႇတိူင်းမိူင်းမႃးယဝ်ႉၶႃႈ။ ႁႃး ဢီႈသင်ၵေႃႈ။ ႁဝ်းတေလႆႈႁဵတ်းသႂ်ႇလွင်ႈလွင်ႈယဝ်ႉ။ ႁဝ်းသမ်ႉတေႁဵတ်းသင်လႆႈလႃႇ။ လၢတ်ႈလူး ၸဝ်ႈၼၢင်းထမ်ႇမႃႇ။ ပႃႇတႃႇၼိပုတ်ႉ လိူတ်ႇမႆႈပဵၼ်ၾႆးယဝ်ႉ။ လိူတ်ႇမႆႈ။ ၸႂ်ႈတႄႉဢေႃႈ။ ဢေႃႈ ၸႂ်ႈတႄႉဢေႃႈ။ ဢဝ်ၼမ်ႉမၼ်းလိူတ်ႇလိူတ်ႇ ထွၵ်ႇသႂ်ႇၽူႈၶဵၼ်ႁဝ်းၼၼ်ႉၼႃႇ။ ဢသေႃးၵ ယၢမ်ႈႁဵတ်းၸိူင်ႉၼႆမႃးယဝ်ႉဝႃႈ။ လွၵ်းလၢႆးၸိူင်ႉၼႆၶႃႈ ဢၼ်ထိုင်လီၸွမ်း။ ႁဝ်းလူဝ်ႇၼႅတ်ႈႁဵတ်းၵမ်းလဵဝ်ယဝ်ႉဝႃႈ။ ၸႂ်ႈဢေႃႈ။ သူၸွႆႈၵၼ်ၵႂႃႇတေႃႉၽိုၼ်းႁႅင်ႈမႃး။ ၸုၾႆးဝႆႉႁႂ်ႈလုၵ်ႉလုၵ်ႉၼႃႈ။ ႁဵတ်းတႄႉလႄႈ လူဝ်ႇၵႂႃႇဢဝ်ၼမ်ႉမၼ်းမႃးထႅင်ႈဢိူဝ်ႈၼႆႉ။ မႃးလႄႈ ၶဝ်ႈမႃးလႄႈ။ ၶႃႈတေၵႂႃႇၸူးပတမဝတီႇ။ လွင်ႈၼႆႉမၼ်းပဵၼ်တီႈၸပ်းၵႃႇၼၢတ်ႈၵူၺ်း။ ၵူၺ်းၵႃႈ ပတမဝတီႇဢမ်ႇၵဵဝ်ႇၶွင်ႈသင်။ မၼ်းၼၢင်းပဵၼ်ဢူၺ်းလီၶႃႈ လႄႈတေသိုပ်ႇပဵၼ်ၵႂႃႇ။ ၶႃႈတေၵႂႃႇသူင်ႇသင်ႇမၼ်းသေ ၸင်ႇၵွႆႈမိူဝ်း။ သင်ၸိူဝ်ႉဝႃႈၶဝ် ဢမ်ႇပိၵ်ႉပႅတ်ႈသဵၼ်ႈတၢင်းလပ်ႉဢၼ်ၵဝ်ႇၸိူဝ်းၼၼ်ႉတင်းသဵင်ႈ ပေႃးဝႃႈၼႆတႄႉ သိုၵ်းႁၢၼ်ၵဝ်ၶႃႈတေလၵ်ႉၶဝ်ႈၵႂႃႇၼႂ်းႁေႃၶမ်းသေ ၶပ်းၶိုင်ၵၢၼ်လွင်ႈၼႆႉယဝ်ႉတူဝ်ႈၵႂႃႇယဝ်ႉ။ သယႃႇမႃႉႁၢႆၵႂႃႇလႆႈယဝ်ႉလႃႇၼႆႉ ပဵၼ်သင်လႄႈဢမ်ႇပႆႇပေႃႇမႃးသေပွၵ်ႈ။ ဢဝ်ပိုၼ်ၵၢင်မႃးပၼ်ၵဝ်ထႅင်ႈလႄႈ။ တေႃႈလဵဝ်ၼႆႉ ပိုၼ်ၵၢင်ၵဝ်တေသဵင်ႈယဝ်ႉ။ ၵိုတ်းၵွၼ်ႇ။ ထွမ်ႇၼႃႈ၊ ၸဝ်ႈပီႈသုသီႇမႃႉၼႆႉ ပိုၼ်ၵၢင်မၼ်းၼမ်ၼႃႇယဝ်ႉ။ ဢဝ်ပိုၼ်ၵၢင်ၵႂႃႇပၼ်ၶုၼ်ႁေႃၶမ်းထႅင်ႈလႄႈ။ မိူဝ်ႈၼႆႉ တိုၼ်းတေဢမ်ႇမီးၽႂ် မႃးၸွႆႈထႅမ်ပႃႇတႃႇၼိပုတ်ႉ ႁႂ်ႈပူၼ်ႉမိုဝ်းတပ်ႉသိုၵ်းၵလိလႆႈယဝ်ႉ။ ၶွပ်ႈၸႂ်ထိုင်ၸုမ်းပိၼ်ႇသဵင်တႆး တႆး။